မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးၽူပ်ႉမႃးၺႃးၵၼ် တင်းၶၢဝ်းၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈဝၼ်းထီႉ 15 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ။ ၽူပ်ႉမႃးၺႃးၵၼ် တင်းၶၢဝ်းၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ ၶၢဝ်းယၢမ်း 10 မူင်းၼႆႉၼေႃႈ 48 ၼႃးထီးၶႃႈ။ ဝၼ်းၼႆႉ ပီႈၼွင်ႉတႆးၶႃႈ ၵမ်ႈၽွင်ႈၼႆႉၵေႃႈ တေၼွၼ်းလပ်းၵၼ်ယဝ်ႉၼႆႉၼေႃႈ၊ ၵမ်ႈၽွင်ႈၵေႃႈ တေပႆႇၼွၼ်းၵေႃႈမီးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶွပ်ႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ တၢင်းယူႇထုပ်ႉၶႃႈ ၸၢႆးၼုမ်ႇယဝ်ႉၼႆႉၼေႃႈ၊ ဢွၼ်ၵၼ်ၵူတ်းတိတ်းတၢမ်းဝႆႉယဝ်ႉၶႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼေႃႈ၊ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယဝ်ႉ တေလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ၊ မိူဝ်ႈၶႃႈၸၢႆးၼုမ်ႇ လႆႈတၢင်ႇၶလိပ်ႉဝီႇတီႇဢူဝ်ႇ လူင်းပူၼ်ႉၶျွင်ႈယူႇထုပ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶၢဝ်ႇပိူၼ်ႈၼႆႉၵေႃႈ ႁဝ်းၶႃႈတေမီး လၢႆႁူဝ်ၶေႃႈၶၢဝ်ႇၼႆႉၼေႃႈ တေမႃး ဢၼ်ၼႆႉၼေႃႈ ပီႈၼွင်ႉၽူႈပၼ်ႁႅင်းၶႃႈ ၵေႃႈၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵဵဝ်ႇၵပ်းလွင်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်း ၼႂ်းႁူၵ်းၸႄႈဝဵင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၵဵဝ်ႇၵပ်းလွင်ႈ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 19 ၵႂႃႇပေႃႇပွၵ်ႈထႅင်ႈတီႈမိူင်းၶႄႇ ထႅင်ႈၵမ်းၼိုင်ႈၼႆႉၼေႃႈ ပွၵ်ႈၵမ်းသွင်ၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တီႈမိူင်းၶႄႇ လႆႈႁၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈလၢၼ်ႉၶၢႆပႃၼႆႉၼေႃႈ မီးၵူၼ်းတိတ်းၸပ်းထႅင်ႈမႂ်ႇမႂ်ႇ 57 ၵေႃႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလွင်ႈ ၶူဝ်ႇဝိတ်ႉ 19 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ် တီႈမိူင်းဢမေႇရိၵၢၼ်ႇ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ၼႂ်းၶၢဝ်းတၢင်း 2 လိူၼ်ၵူၺ်းၼႆႉၼေႃႈ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းယၢင်းၼႆႉၼေႃႈ KNU ၼႂ်းၶၢဝ်းတၢင်း 2 လိူၼ် လႆႈပဵၼ်ပၢင်တိုၵ်းၵၼ်ယဝ်ႉ 88 ပွၵ်ႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၸုမ်း လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ၸုမ်းၼိုင်ႈမိူၼ်ၵၼ်ၼႆႉၼေႃႈ တပ်ႉသိုၵ်းယၢင်းၶဝ်ၼႆႉၼေႃႈ KNU ၼႆႉၼေႃႈ တပ်ႉသိုၵ်းပီႈၼွင်ႉယၢင်းၶဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼေႃႈ ၸွႆႈႁဵတ်းၶူဝ်လႄႈ ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၸွႆႈပေႃႈမႄႈၵူၼ်းမိူင်း ၼႂ်းႁူၵ်းၸႄႈဝဵင်းၼႆႉၼေႃႈ။ ၵေႃႉသိုၵ်းလႄႈမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႆႈၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း လႄႈ ၸွႆႈႁဵတ်းၶူဝ် ဢိၵ်ႇတင်းၽုၵ်ႇသွမ်ႈ မၢၵ်ႇၶဝ်ႈတဝ်ႈၼမ်ႉ တၢင်းၵိၼ် ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ယူႇၼႂ်းၸႄႈဝဵင်းမိူင်းၼၢႆး၊ ၼမ်ႉၸၢင်၊ ႁူဝ်ပူင်း၊ လၢင်းၶိူဝ်း၊ ၵေးသီး၊ ၼမ်ႉတူႈ၊ မွၵ်ႇမႆႇ ၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 6 2020 ၶႃႈ၊ ပီတႆး 2114 ၼီႈ လိူၼ် 7 လွင်ႈ 10 ၶမ်ႈၼႆႉၼေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵႂႃႇၸွႆႈထႆၼႃး လွင်ႈသူၼ်ထူဝ်ႇလိၼ် ပၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵေးသီး။ ဝၼ်းထီႉ 14 လိူၼ်ထူၼ်ႈ 6 2020 လိူၼ် 7 လွင်ႈ 9 ၶမ်ႈၼၼ်ႉၵေႃႈ ၵေႃႉသိုၵ်းလႄႈမေႃယႃ ဢဝ်ၶဝ်ႈသၢၼ် ၼမ်ႉမၼ်း တၢင်းၵိၼ်သေ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းမီးလွင်ႈယၢပ်ႇၽိုတ်ႇ လွင်ႈၵိၼ်ယမ်ႉ ၼႂ်းၸႄႈဝဵင်းႁူဝ်ပူင်း လႄႈ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၵမ်ႈၽွင်ႈ ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းမိူင်းၼၢႆး လႄႈ မွၵ်ႇမႆႇ ၼၼ်ႉၵေႃႈ လႆႈႁပ်ႉလွင်ႈၵူတ်ႇထတ်းပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉ ၵဵဝ်ႇၵပ်းလွင်ႈၶူဝ်ႇဝိတ်ႉ 19 ၼႆယဝ်ႉ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 2020 လိူၼ် 7 လွင်ႈ 8 ၶမ်ႈၼၼ်ႉၵေႃႈ ၵေႃႉသိုၵ်းလႄႈ ၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ဢမ်ႇဝႃႈတေပဵၼ် ထႆသူၼ်ႁဵတ်းၶူဝ် ၶၢမ်ႈၼမ်ႉတီႈၼိုင်ႈ ၼႂ်းၸႄႈဝဵင်းလၢင်းၶိူဝ်း လႄႈ မေႃယႃၽၢႆႇပၢႆးယူႇလီ တပ်ႉသိုၵ်းၸိုင်ႈတႆး RCSS လႆႈၵူတ်ႇထတ်းပၼ်ပၢႆးယူႇလီ ပၼ်ၵႂၢမ်းႁူႉ ၵဵဝ်ႇၵပ်းလွင်ႈၶူဝ်ႇဝိတ်ႉ 19 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 6 2020 လိူၼ် 7 လွင်ႈ 7 ၶမ်ႈၼၼ်ႉၵေႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS လႆႈၸွႆႈ ပေႃႈမႄႈၵူၼ်းမိူင်း ထႆသူၼ်လႄႈ ၽုၵ်ႇၶဝ်ႈၵၢပ်ႇ တီႈၼႂ်းၸႄႈဝဵင်းႁူဝ်ပူင်း ထႅင်ႈတီႈၼိုင်ႈ။ ၵေႃႉသိုၵ်း RCSS လႆႈၸွႆႈၵူၼ်းမိူင်းထႆသူၼ် ၽုၵ်ႇၶဝ်ႈၵၢပ်ႇ ပိတ်းမၢၵ်ႇ လိၼ်ႉၸီႇ ၼႂ်းၸႄႈဝဵင်းၼမ်ႉတူႈၼႆႉၼေႃႈ။ ယွၼ်ႉဝႃႈ ၵူၼ်းမိူင်းႁဝ်းၶႃႈ မၢင်ၵေႃႉ မီးလွင်ႈယၢပ်ႇၽိုတ်ႇ ၼႂ်းၼႃႈႁိူၼ်း ၵေႃႈပိူင်ၼိုင်ႈဢႃႈ ၵူဝ်ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ်ဢႃႈ ဢမ်ႇၶိုတ်းၶၢဝ်းမၼ်း ၵေႃႈပိူင်ၼိုင်ႈဢႃႈ ဢမ်ႇမီးၵူၼ်းၸွႆႈ ၼႂ်းၵၢၼ်ၽုၵ်ႇသွမ်ႈ ၵေႃႈပိူင်ၼိုင်ႈ ၵူၼ်းမိူင်းမီးလွင်ႈယၢပ်ႇၽိုတ်ႇ တႃႇၶၢမ်ႈၼမ်ႉ မိူဝ်ႈၽွင်းၶၢဝ်းႁိုဝ်ႉၶၢဝ်းၽူၼ် ၵေႃႈပိူင်ၼိုင်ႈ ၵူၼ်းမိူင်းႁဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ဢၼ်ယူႇၵႆဝဵင်းၼၼ်ႉၼႃႇ မီးလွင်ႈယၢပ်ႇၽိုတ်ႇ လွင်ႈၵူတ်ႇထတ်းပၢႆးယူႇလီဢႃႈ သေ ယူႇတီႈမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆးဢႃႈ တပ်ႉသိုၵ်းၸိုင်ႈတႆးၵေႃႈ လႆႈၵႂႃႇၸွႆႈထႅမ်ဢႃႈ ၵူတ်ႇထတ်းတွၼ်း ၸွမ်းၼင်ႇပွင်ပဵၼ်လႆႈယူႇယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ပူၵ်းပွင်လႄႈ ၵၢၼ်ၽဵဝ်ႈမွႆးယႃႈမဝ်းၵမ် ၵၢၼ်ၵူတ်ႇထတ်းပၢႆးယူႇလီ ဢၼ်ပေႃႈမႄႈၵူၼ်းမိူင်းၼၼ်ႉၼႃႇ ဢိင်ၼိူဝ်ငဝ်းလၢႆး ၼႂ်းပိုၼ်ႉတီႈၵေႃႉသိုၵ်းမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢႃႈ တေႁဵတ်းတွၼ်ႈၵႂႃႇယူႇယဝ်ႉ။ ၼႂ်းၵၢၼ်ၽဵဝ်ႈမွႆးယႃႈမဝ်းၵမ်ၼၼ်ႉၼႃႇ သင်ဝႃႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈႁဝ်းၶႃႈ ႁူမ်ႈမိုဝ်းၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS သေ ႁဵတ်းသၢင်ႈၽဵဝ်ႈမွႆးယႃႈမဝ်းၵမ်ၸွမ်းၼႆ ယူႇတီႈၽူႈမီးပုၼ်ႈၽွၼ်း RCSS ယိၼ်းၸူမ်းႁပ်ႉတွၼ်ႈယူႇၵူႈၶၢဝ်းယၢမ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ သိုပ်ႇၼႆႉမႃးၵၼ်တူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၵူတ်ႇထတ်းႁၼ်မႅၼ်ႈၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈလၢၼ်ႉၶၢႆပႃ လႄႈ ထူပ်းႁၼ်ၵူၼ်းပဵၼ်မႂ်ႇထႅင်ႈ 57 ၵေႃႉတီႈမိူင်းၶႄႇၼႆႉၼေႃႈ။ ၶႄႇထူပ်းႁၼ်ၵူၼ်းပဵၼ်ၶူဝ်ႇဝိတ်ႉ 2019 ဢၼ်တိုၵ်ႉပဵၼ်မႂ်ႇထႅင်ႈ 57 ၵေႃႉၼႆႉၼေႃႈ။ ၼမ်သုတ်းၼႂ်းၶၢဝ်းတၢင်း 2 လိူၼ်လႄႈ ၵူတ်ႇထတ်းထူပ်းႁၼ်ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈလၢၼ်ႉၶၢႆပႃသႄႇမွၼ်ႇၼႆႉၼေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 9 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇ RFP ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈမိူင်းၶႄႇ ယွၼ်ႉၶၢဝ်းတၢင်း 24 ၸူဝ်ႈမူင်းဢႃႈ ၽၢႆႇပၢႆးယူႇလီ ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တူဝ်းၶိုၼ်ႈထႅင်ႈ 57 ၵေႃႉ တေလႆႈထူပ်းႁၼ်ၵူၼ်းပဵၼ်ၼမ်သုတ်း ၼႂ်းၶၢဝ်းတၢင်း 2 လိူၼ် ဝၢႆးသေတီႈမိူင်းၶႄႇ ၵုမ်းၵမ်လႆႈလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 လႆႈၼႆယဝ်ႉသေ ပိုတ်ႇပၼ်မိူင်းၶိုၼ်းၼၼ်ႉ ဝႃႈၼႆ။ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉသေတႃႉ 36 ၵေႃႉၼၼ်ႉၼႃႇ ယွၼ်ႉပဵၼ်ၵူၼ်းဢၼ်ယူႇၼႂ်းဝဵင်းလူင် လႄႈ မိူင်းၼိင် သွင်ၵေႃႉ လိူဝ်ၼၼ်ႉၼႃႇ ပဵၼ်ၵူၼ်းဢၼ်လုၵ်ႉၼွၵ်ႈမိူင်းသေ ပွၵ်ႈၶိုၼ်းမႃးၼိုင်ႈၵေႃႉ ဝႃႈၼႆ။ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ၸႄႈဝဵင်း လႄႈ ၸႄႈတွၼ်ႈ ႁူမ်ႈတင်းၽၢႆႇပၢႆးယူႇလီ သင်ႇပိၵ်ႉဢိုတ်း ပဵၼ်မၢင်တီႈ ၸိူဝ်းဢၼ်မီးလွင်ႈထၢင်ႇထိူမ်ဝႃႈ တေၸၢင်ႈပဵၼ်သုၼ်ၵၢင် တီႈၽႄႈလၢမ်းၸိူဝ်ႉမႅင်းလႄႈ လႆႈသိတ်ႇယႃႈၶႃႈၸိူဝ်ႉမႅင်းပႃးၼႆယဝ်ႉ။ ဝၢႆးသေ ၸဝ်ႈၼႃႈတီႈ ၵူတ်ႇထတ်းႁႃတူၼ်ႈတေႃႇ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈၼႂ်းဝဵင်းလူင် ပေႇၵိၼ်း ဢၼ်ပဵၼ်ၵူၼ်းပဵၼ် 36 ၵေႃႉၼၼ်ႉယဝ်ႉ လႆႈႁူႉဝႃႈ ၵူၼ်းပဵၼ်လႆႈၵႂႃႇ ၸၢႆႇၵၢတ်ႇ သိုဝ်ႉၶၢႆၽၵ်းၶဵဝ် မၢၵ်ႇမႆႉ လႄႈ ၼိူဝ်ႉသတ်း ၵူႈလွင်ႈလွင်ႈသေ ၼင်ႇႁိုဝ်ပေႃးတေၵုမ်းၵမ်လႆႈ လွင်ႈၽႄႈလၢမ်းၸိူဝ်ႉမႅင်းၼၼ်ႉ ၸဝ်ႈၼႃႈတီႈ လႆႈသိုပ်ႇပိၵ်ႉဢိုတ်းၵၢတ်ႇပႃး ဝႃႈၼႆ။ ယွၼ်ႉၵူၼ်းပဵၼ်ၵမ်ႈၼမ် လႆႈၵႂႃႇၸၢႆႇၵၢတ်ႇၼႆႉသေ တိတ်းၸပ်းၸိူဝ်ႉမႅင်းမႃးလႄႈ ၽၢႆႇပၢႆးယူႇလီ ၼႂ်းပိုၼ်ႉတီႈ လၢတ်ႈဝႃႈ ၵူတ်ႇထတ်းထူပ်းႁၼ်တူၼ်ႈတေႃႇ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈလၢၼ်ႉၶၢႆပႃသႄႇမွၼ်ႇ ဢၼ်ပဵၼ်လၢၼ်ႉၸိုဝ်ႈသဵင်ယႂ်ႇတီႈၼိုင်ႈၼႆလႄႈ ယၢမ်းလဵဝ် ၸဝ်ႈၼႃႈတီႈ ႁႂ်ႈၵူၼ်းႁဵတ်းၵၢၼ်ၼႂ်းလၢၼ်ႉၼၼ်ႉ ၵဵပ်းတူဝ်ဝႆႉၸူဝ်ႈၶၢဝ်းၼႆယဝ်ႉ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၸိူဝ်ႉၽၼ်းမႂ်ႇ လႆႈတႄႇပဵၼ်မႃးတီႈဝဵင်းဢူႇႁၢၼ်ႇ ၸႄႈမိူင်းႁူဝ်ပႄႇ ၸိုင်ႈမိူင်းၶႄႇၼႆႉသေတႃႉ ယွၼ်ႉၶႄႇၵုမ်းၵမ်လွင်ႈၽႄႈလၢမ်းၸိူဝ်ႉမႅင်းၼႅၼ်ႈၼႃလႆႈလီလႄႈ ၽွင်းမိူင်း ၸိူဝ်ႉမႅင်းၽႄႈလၢမ်းႁၢဝ်ႈႁႅင်း ၸွတ်ႇတူဝ်ႈထိုင်တီႈၵုၼ်ယူးရူပ်ႉ ဢမေႇရိၵႃႇ ႁၢဝ်ႈႁႅင်းၸိူဝ်းၼၼ်ႉ မၢင်ဝၼ်းတီႈမိူင်းၶႄႇ ဢမ်ႇမီးၵူၼ်းပဵၼ်မႂ်ႇ တူဝ်းၶိုၼ်ႈမႃးသေတႃႉၼႆယဝ်ႉ။ ႁူဝ်ႁုပ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈမိူင်းၶႄႇယၢမ်းလဵဝ် ပဵၼ်ၵူၼ်းမိူင်း ပဵၼ်တင်းမူတ်း မီးယူႇ 83,181 ၵေႃႉ၊ ၵူၼ်းလူႉသဵင်ႈတၢႆတင်းမူတ်း မီးယူႇ 4,634 ၵေႃႉ၊ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း မီးယူႇ 770,000 ၼႆႉၼေႃႈ 8,370 ၵေႃႉၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ သၢႆၽၼ်းမႂ်ႇ 2019 ၼႆႉၼေႃႈ ၵေႃႈလႆႈပေႃႇပွၵ်ႈပဵၼ်မႃးထႅင်ႈ တီႈမိူင်းၶႄႇမိူၼ်ၵၼ်ၼႆႉၼေႃႈ တီႈလၢၼ်ႉၶၢႆပႃသႄႇမွၼ်ႇ မီးၵူၼ်းပဵၼ်မႃးထႅင်ႈမႂ်ႇမႂ်ႇ 57 ၵေႃႉၼႆႉၼေႃႈ။ ၼႆႉၵေႃႈ လႆႈၵူဝ်ယူႇမိူၼ်ၵၼ်ၶႃႈ။ မိူဝ်ႈဢွၼ်တၢင်းၵေႃႈ ပဵၼ်တီႈမိူင်းဢူႇႁၢၼ်ႇၼႆႉၼေႃႈ ၼၼ်ႉၵေႃႈ ၶဝ်ႈမႃးထိုင်မိူင်းထႆးမိူၼ်ၵၼ်ၼႆႉၼေႃႈ။ ပွၵ်ႈၵမ်းၼႆႉၵေႃႈ မိူင်းၶႄႇပဵၼ်ထႅင်ႈပွၵ်ႈၵမ်းသွင်ၼႆႉၼေႃႈ မီးၵူၼ်းၸပ်းၶူဝ်ႇဝိတ်ႉ 19 ၵူၼ်းၼၼ်ႉၸပ်းပဵၼ်ထႅင်ႈပွၵ်ႈၵမ်းသွင်ၼႆႉၼေႃႈ မီး 57 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉတီႈၸိုင်ႈမိူင်းၶႄႇၼႆႉၼေႃႈ ၶူဝ်ႇဝိတ်ႉ 19။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ။ ထီႉၼိုင်ႈၼႆႉၼေႃႈ တိုၵ်ႉပဵၼ်ဝႆႉယူႇ တီႈမိူင်းဢမေႇရိၵၢၼ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 2,162,228 ၵေႃႉၶႃႈ။ ထီႉသွင် ပဵၼ်ဝႆႉမိူင်းပရႃႇသိလ်ၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 887,882 ၵေႃႉၶႃႈ။ ထီႉသၢမ် ပဵၼ်မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 530,000 ၼႆႉၼေႃႈ 7,210 ၵေႃႉ။ ထီႉသီႇ ပဵၼ်မိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 332,783 ၵေႃႉၶႃႈ။ ထီႉႁႃႈ ပဵၼ်ဝႆႉမိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 295,888 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁူဝ်ႁုပ်ႈၵူၼ်းၼႆႉ တီႈၸပ်းၶူဝ်ႇဝိတ်ႉ 19 ၼႂ်းၵမ်ႇၽႃႇလူင်ၼႆႉၼေႃႈ မီးယူႇ 8,007,804 ၵေႃႉၶႃႈ။ မီးၵူၼ်းလႆႈလူႉတၢႆယွၼ်ႉၶူဝ်ႇဝိတ်ႉ 19 ယူႇတီႈ 435,855 ၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၼႆႉ ၶဝ်ႈမႃးတူၺ်းထႅင်ႈ မိူင်းႁူမ်ႈတုမ်ဢိတ်းၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းႁူမ်ႈတုမ် မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 262 ၵေႃႉ၊ ႁၢႆလီၶိုၼ်းယဝ်ႉ 167 ၵေႃႉ၊ လႆႈလူႉတၢႆၵႂႃႇ ႁူၵ်းၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈမိူဝ်းယူႇတီႈၼႂ်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ မီးၵူၼ်းတၢႆၵႂႃႇ ႁူၵ်းၵေႃႉၼႆႉၼေႃႈ၊ ႁၢႆလီၶိုၼ်း 167 ၼႆႉၼေႃႈ၊ မီးၵူၼ်းတိတ်းယူႇယၢမ်းလဵဝ် 262 ၵေႃႉၶႃႈ။ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ မိူင်းၸိုင်ႈထႆးဢိတ်းၼိုင်ႈၼႆႉၼေႃႈ။ မိူင်းၸိုင်ႈထႆးၵေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 33,000 ၼႆႉၼေႃႈ 135 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 2,967 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇ ယွၼ်ႉၶူဝ်ႇဝိတ်ႉ 19 58 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ၼႆႉၼေႃႈ တီႈဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇယၢမ်းလဵဝ်ၼႆႉၼေႃႈ။ ယဝ်ႉၵေႃႈ မိူင်းၶႄႇၵေႃႈ ပွၵ်ႈမႃးပဵၼ်ထႅင်ႈပွၵ်ႈၵမ်းသွင်ယဝ်ႉၼႆႉၼေႃႈ တီႈလၢၼ်ႉၶၢႆပႃသႄႇမွၼ်ႇၼႆႉၼေႃႈ။ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသီႇၼႆႉၼေႃႈ။ ၼႂ်းၶၢဝ်းတၢင်း 2 လိူၼ်ၼႆႉၼေႃႈ တပ်ႉသိုၵ်းယၢင်း ပီႈၼွင်ႉယၢင်းႁဝ်းၼႆႉၼေႃႈ KNU လႄႈ KNLA လႄႈ သိုၵ်းမၢၼ်ႈၼေႃႈ ပဵၼ်ပၢင်တိုၵ်းၵၼ် 88 ပွၵ်ႈ။ သိုၵ်းမၢၼ်ႈလႄႈ တပ်ႉၸုမ်းမၢႆ 5 ဢၼ်ယူႇၽၢႆႇတႂ်ႈၶုမ်းၵမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်း တွၼ်ႈမူႇတေႃႇ မိူင်းယၢင်းသေ ၸုမ်းယိပ်းၵွင်ႈၵၢင်ႇ 10 ၸုမ်း ဢၼ်လူင်းလၢႆးမိုဝ်း လိၵ်ႈၶေႃႈမၢႆ NCA ၼၼ်ႉၼႃႇ သိုၵ်းမၢၼ်ႈပဵၼ်ပၢင်တိုၵ်း KNU လႄႈ KNLA ၼမ်လိူဝ်တၢင်ႇၸုမ်းၼႆႉၼေႃႈ။ ႁွင်ႈၵၢၼ်ၽၢႆႇပၢႆး ယူႇ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပိုၼ်ၽၢဝ်ႇဝႃႈ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 5 2020 တေႃႇထိုင် လိူၼ်ထူၼ်ႈ 3 လိူၼ်ထီႉ 6 2020 ၼႆႉ သိုၵ်းမၢၼ်ႈလႄႈ တပ်ႉၸုမ်းမၢႆ 5 ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်း တွၼ်ႈမူႇတေႃႇၼႆႉၼေႃႈ 88 ပွၵ်ႈသေ လွင်ႈတၢင်းဢၼ်လႆႈပဵၼ်ပၢင်တိုၵ်းၼႆႉ ယွၼ်ႉၽၢႆႇသိုၵ်းမၢၼ်ႈ ႁၢင်ႈႁႅၼ်းသိုၵ်း ၶဝ်ႈၼႂ်းပိုၼ်ႉတီႈ ၼႂ်းၼႃႈလိၼ် ဢၼ်ႁႄႉႁၢမ်ႈဝႆႉၼၼ်ႉသေ ဢမ်ႇၵႃး ပၵ်းတပ်ႉဝႆႉထႅင်ႈတင်းၼမ်သေ တပ်ႉၸုမ်းမၢႆ 5 KNU လႄႈ KNLA လႆႈႁႄႉၵင်ႈၼႃႈလိၼ်လႄႈ လႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၼႂ်းပၢင်တိုၵ်းၶၢဝ်းတၢင်း 2 လိူၼ်ၼႃႇ ၽၢႆႇတပ်ႉသိုၵ်းမၢၼ်ႈ လႆႈတၢႆ 30 ၵေႃႉ လႄႈ မၢတ်ႇၸဵပ်းသၢမ်ၵေႃႉ။ လွင်ႈတူၵ်းသုမ်းလႄႈ လွင်ႈမၢတ်ႇၸဵပ်း ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA တႄႉ ဢမ်ႇႁၼ်ပိုၼ်ၽၢဝ်ႇပႃး ယွၼ်ႉၽၢႆႇသိုၵ်းမၢၼ်ႈၼႃႇ ဢဝ်မၢၵ်ႇလူင် တင်ႈၸႂ်ယိုဝ်းၵႂႃႇ ၵူႈႁူးၵူႈတၢင်းလႄႈ ၵူၼ်းမိူင်းၼႂ်းပိုၼ်ႉတီႈ ၼုမ်ႇထဝ်ႈလဵၵ်ႉယႂ်ႇ 37,572 ၵေႃႉ လင်ႁိူၼ်း 103 လင်ႁိူၼ်း ၼႂ်းသီႇဝၢၼ်ႈ လႆႈပၢႆႈဢွၵ်ႇယၢၼ်ႁိူၼ်းယေး ၵူၼ်းမိူင်းသၢမ်ၵေႃႉ လႆႈတိူဝ်ႉၸပ်းၺႃးမၢၵ်ႇသိုၵ်းမၢၼ်ႈၼႆယဝ်ႉ။ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 5 2020 တေႃႇထိုင် ဝၼ်းထီႉ 3 လိူၼ်ထူၼ်ႈ 6 2020 သိုၵ်းမၢၼ်ႈလႄႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ KNLA လႆႈပဵၼ်ပၢင်တိုၵ်းၵၼ်ၼႃႇ ၼႂ်းမိူင်းယၢင်း ၸႂ်ႈတႄႉယူႇၼေႃႈ။ KNU လႄႈ KNLA ႁၢင်ႈမၢၵ်ႇသေ တိုၵ်းၼိူဝ်ၸွမ်းတၢင်းလူင်ၵေႃႈ မီးၼမ်ယူႇ။ လွင်ႈႁူဝ်ႁူပ်ႉပၢင်တိုၵ်း 88 ပွၵ်ႈၼၼ်ႉၼႃႇ တေဢမ်ႇၸႂ်ႈ ပၢင်တိုၵ်းၵေႃႈ ဢမ်ႇလႆႈပဵၼ်ထပ်းၵၼ်ၵူႈဝၼ်း ဝႃႈၼႆ။ ႁွင်ႈၵၢၼ်ပိုၼ်ၽၢဝ်ႇ ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း ပိုၼ်ၽၢဝ်ႇဝႆႉဝႃႈ သိုၵ်းမၢၼ်ႈဢၼ်ၶဝ်ႈၵႂႃႇတူင်ႉၼိုင်ၼႂ်း တပ်ႉၸုမ်းမၢႆ 5 ယူႇၽၢႆႇတႂ်ႈၵုမ်းၵမ် KNU ၼၼ်ႉၼႃႇ ပဵၼ်သိုၵ်းမၢၼ်ႈဢၼ်ယူႇၽၢႆႇတႂ်ႈၵုမ်းၵမ် တိူင်းသိုၵ်းပွတ်းၸၢၼ်းၼႃႇ တပခ ဝဵင်းတွင်ႇငူႇ လႄႈ တိူင်းသိုၵ်းၸိုင်ႈၸၢၼ်းဝၼ်းဢွၵ်ႇ ယတခ ဝဵင်းမေႃႇလမႅင်ႇ မိူင်းမွၼ်း။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ၵေႃႈ 2020 လႆႈလၢတ်ႈလႄႈ ႁဝ်းၶႃႈဢွၵ်ႇၶၢဝ်ႇဝႃႈ တင်ႈတႄႇလူင်းလၢႆးမိုဝ်း တီႈႁူမ်ႈမၢႆ NCA ၼႂ်းၶၢဝ်းတၢင်း 4 ပီပၢႆၼႆႉ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS လႆႈပဵၼ်ပၢင်တိုၵ်းၵၼ် ၼမ်လိူဝ်သေပိူၼ်ႈၼႆသေတႃႉ မိူဝ်ႈလဵဝ်လႆႈႁူႉဝႃႈ ၼႂ်းၸုမ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ဢၼ်ပဵၼ်ပၢင်တိုၵ်း ၼမ်လိူဝ်သေပိူၼ်ႈၼၼ်ႉ ပဵၼ်သိုၵ်းမၢၼ်ႈလႄႈ သိုၵ်း KNU လႄႈ KNLA ၼႆယဝ်ႉ။ ၼႂ်းၸုမ်းယိပ်းၵွင်ႈၵၢင်ႇ ၸုမ်းလုၵ်ႉၽိုၼ်ႉ 10 ၸုမ်း ဢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၼၼ်ႉၼႃႇ ပႃးဝႆႉၸုမ်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၶၢဝ်းတၢင်း 2 လိူၼ်ၼႆႉၼေႃႈ သိုၵ်းမၢၼ်ႈလႄႈ တပ်ႉသိုၵ်းပီႈၼွင်ႉယၢင်းၶဝ်ၼေႃႈ ပီႈၼွင်ႉယၢင်း တပ်ႉသိုၵ်းယၢင်း KNU လႄႈ KNLA ၼႆႉၼေႃႈ လႆႈပဵၼ်ပၢင်တိုၵ်းၵၼ် 88 ပွၵ်ႈၼႆႉၼေႃႈ။ သိုၵ်းမၢၼ်ႈလႆႈလူႉႁၢႆတၢႆၵႂႃႇ ၼႂ်းပၢင်တိုၵ်း 30 ၵေႃႉၼႆႉၼေႃႈ လႄႈၵေႃႈ မၢတ်ႇၸဵပ်းၵေႃႈမီးၼႆႉၼေႃႈ။ လႄႈၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၵေႃႈ တင်းၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ဢမ်ႇပႆႇၼိမ်သဝ်း လႄႈ ဢမ်ႇပႆႇလူတ်းယွမ်းလူင်းလႆႈၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈ ပီႈၼွင်ႉတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ပႆႇမႃးၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ ႁဝ်းၶႃႈမႃး လိုပ်ႈတိုၵ်းၽူႈၶဵၼ်ၼႆႉၼေႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၼႆႉၼေႃႈ ႁဝ်းၶႃႈ ယႃႇပႂ်ႉၶိင်ႇပႂ်ႉယၢမ်းၼႆႉၼေႃႈ ၶၢဝ်းယၢမ်းဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၶႃႈ ၵေႃႈတေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶလိပ်ႉဝီႇတီႇဢူဝ်ႇ ၼႂ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၼႆႉၼေႃႈ ပိူဝ်ႈဝႃႈပၼ်ႁႅင်းၶႃႈ ၶျွင်ႈယူႇထုပ်ႉၼႆႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မႂ်ႇသုင်ၶႃႈ။